ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ၸူဝ်ႈဝူင်ႈဝၢင်းၼႆႉၵေႃႈ ၵႃႈလႆႈမႃးထၢႆႇၶလိပ်ႉႁေ လူင်းပဵၼ်ပိတ်းပဵၼ်ပွတ်းၼေႃႈ။ ၼင်ႇႁိုဝ် ဝီႇတီႇဢူဝ်ႇၸဝ်ႈၵဝ်ႇ ပေႃးတေၵႂႃႇလႆႈၵႆပႆလႆႈယၢဝ်း ၼိူဝ်ၾဵတ်ႉပုၵ်ႉ ယူႇထုပ်ႉၼေႃႈ တၢင်းတိၵ်ႉတွၵ်ႉ ၵူႈၽၢႆႇၽၢႆႇၼေႃႈ။ ထႅင်ႈလွင်ႈၼိုင်ႈၵေႃႈ ယွၼ်ႉပိူဝ်ႈဝႃႈ ၼႂ်းမိူင်းထႆး တေမီးပိုတ်ႇႁဵတ်းဝတ်းမႂ်ႇ မွၵ်ႈၼႂ်းလိူၼ်ထီႉ 12 ၸၢၵ်ႈၵႂႃႇၸိူဝ်းၼႆႉၼေႃႈ။ ထႅင်ႈလွင်ႈၼိုင်ႈ တေပိုတ်ႇႁဵတ်းပၼ်ၽၢတ်ႉသပွတ်ႉ ၸိူဝ်းပဵၼ်ဢၼ်ၶိုၼ်ႈဝတ်းမႂ်ႇ မိူဝ်ႈပီ 2024 ၼၼ်ႉၶႃႈၼေႃႈ။ လႆႈဝႃႈ ပီ 2024 ပီၵၢႆၼေႃႈ တေႃႇပေႃးထိုင်ပီ 2025 ၼႃႇ ပီ 2026 လိူၼ်ထူၼ်ႈ 3 ဝၼ်းထီႉ 31 ၵေႃႈ ဢႃႇယုမူတ်းယဝ်ႉၼေႃႈ။ ဢွၼ်တၢင်းသုတ်းတႄႉ ၶႂ်ႈမႃးလၢတ်ႈလွင်ႈ ပီႈၼွင်ႉတႆးႁဝ်း ဢွၼ်ၵၼ်လူင်းဝီႇတီႇဢူဝ်ႇ တင်းၼမ်တင်းလၢႆၼေႃႈ။ ဢၼ်ၶႂ်ႈယိၼ်းၸူမ်းတႄႉၵေႃႈ တေလႆႈဝႃႈ ယိၼ်းၸူမ်း ၾဵတ်ႉပုၵ်ႉ ယူႇထုပ်ႉၼေႃႈ။ ယွၼ်ႉပိူဝ်ႈဝႃႈ ၾဵတ်ႉပုၵ်ႉ ယူႇထုပ်ႉ မီးပၼ် ႁႂ်ႈၵေႃႉဢၼ်ၵႆႉၶူင်သၢင်ႈဝီႇတီႇဢူဝ်ႇ ႁဵတ်းလူင်း မီးလၢႆးလႆႈၼႃႇ ႁဵတ်းႁႂ်ႈဝီႇတီႇဢူဝ်ႇတႆးႁဝ်း ၵႂႃႇလႆႈၵႆပႆလႆႈယၢဝ်း။ ၶႃႈသမ်ႉၶိုၼ်းမႃးဝူၼ်ႉလဵၼ်ႈလဵၼ်ႈၶႃႈၼေႃႈ။ သင်ဝႃႈ ၾဵတ်ႉပုၵ်ႉၶဝ် ယူႇထုပ်ႉၶဝ် ဢွၵ်ႇပိူင်မႃးဝႃႈ သင်ဝႃႈၽူႈၼမ်း ဢၼ်ပဵၼ်ၸၼ်ႉယႂ်ႇယႂ်ႇ ၸၼ်ႉသုင်သုင်ၼႆႉ ၽွမ်ႉၵၼ် တေလႆႈငိုၼ်း လႆႈဝၢၼ်ႈလႆႈမိူင်းလႄႈတႄႉ ၶႃႈဝူၼ်ႉဝႃႈၼေႃႈ ၸဝ်ႈပၢင်ၾႃႉၶဝ် ၸဝ်ႈယွတ်ႈသိုၵ်းၶဝ်ၼေႃႈ ဢၼ်ၽူႈယႂ်ႇၵူၼ်းလူင် ၼႂ်းမိူင်းတႆးႁဝ်းၼႆႉ တေၽွမ်ႉၵၼ်ၵမ်းလဵဝ် ၶႃႈဝႃႈတႄႉ။ ၵွပ်ႈၼၼ်လႄႈ မႃးဝူၼ်ႉလဵၼ်ႈလဵၼ်ႈၵူၺ်းၶႃႈၼႃႇ။ သင်ပဵၼ်လႆႈၼေႃႈ သင် ယူႇထုပ်ႉလႄႈသင် ၾဵတ်ႉပုၵ်ႉလႄႈသင် ၶူင်သၢင်ႈဢွၵ်ႇမႃးဝႃႈ ပေႃးၽူႈယႂ်ႇတႆး ၽူႈၼမ်းတႆး ၽွမ်ႉၵၼ်ၼႆ လႆႈဝၢၼ်ႈလႆႈမိူင်းဢဝ်ၼႆတႄႉ ၶႃႈဝႃႈတႄႉ ၶဝ်တေၽွမ်ႉၵၼ်ၵမ်းလဵဝ်ၶႃႈၼႃႇ။ ပိူၼ်ႈတိုၵ်ႉႁႃၶူင်သၢင်ႈမႃး မိူဝ်ႈဝႆးဝႆးၼႆႉ လဵၼ်ႈၾဵတ်ႉပုၵ်ႉၵေႃႈ မီးလၢႆးလႆႈ ႁဵတ်းႁႂ်ႈလၢႆးၸႂ်ႉၸၢႆႇ ၵၢပ်ႈမႃးပဵၼ်လၢႆးလႆႈ ၸႃႉၵႃႈၸိူဝ်းၼႆႉၼေႃႈ။ ပေႃးၽူႈယႂ်ႇတႆး ၽူႈၼမ်းတႆး ၽွမ်ႉၵၼ် လႆႈဝၢၼ်ႈလႆႈမိူင်းၼႆတႄႉ ပိူၼ်ႈၵေႃႈတိုၼ်းလၢတ်ႈၵၼ်ၼမ်။ သင်ဝႃႈ ၾဵတ်ႉပုၵ်ႉ ယူႇထုပ်ႉ ၶူင်သၢင်ႈဢွၵ်ႇမႃးႁႂ်ႈၼႆတႄႉ ၶႃႈဝႃႈတႄႉ ၸိူဝ်းၶဝ်ယိပ်းၵွင်ႈၼၼ်ႉ ၶမ်ငိူဝ်ႈၶႃႈၼႃႇ။ ၶဝ်တေလႅတ်းဢႃႉ ၶဝ်တေတိုၼ်ႇဢႃႉ။ မိူဝ်ႈလဵဝ်ၼႆႉ ၶဝ်တိုၵ်ႉၼွၼ်းယူႇ ၶဝ်ပႆႇလႅတ်း။ ၵွပ်ႈသင်ၼႆ မိူဝ်ႈၽွင်းဝၢၼ်ႈမိူင်းသုၵ်ႉယုင်ႈဢူၼ်ၵဝ်းၼေႃႈ ပီႈၼွင်ႉသီႇပေႃႉ ၵျွၵ်ႉမႄး ပေႃးဢမ်ႇလႆႈယူႇလႆႈသဝ်း ပီႈၼွင်ႉတပ်ႉသိုၵ်းႁဝ်း တင်းသွင်ၽၢႆႇ တိုၵ်ႉၵုမ်ႇမဝ်းႁင်းၵေႃႈ ဢမ်ႇႁူႉၼႃႇ။ ဢေႃႈၶႃႈ ယွၼ်းၽၢၵ်ႇလၢတ်ႈဝႆႉၶႃႈၼႆႉၶႃႈၼႃႇ။ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ မႃးသၢင်ႈ တၢင်းဝူၼ်ႉသုၼ်ႇတူဝ်လဵၼ်ႈလဵၼ်ႈ သင်ဝႃႈၼႃႇ မၼ်းပဵၼ်လႆႈ ၾဵတ်ႉပုၵ်ႉ ယူႇထုပ်ႉ ပၼ်တိုဝ်ႉတၢင်း ပေႃးဝႃႈ ၽူႈယႂ်ႇၵူၼ်းလူင် ဢွမ်လွမ်ႉၽွမ်ႉၵၼ် တေပၼ်ငိုၼ်းၼႆလႄႈ ၶႃႈဝႃႈလႆႈၼေႃႈ။ တပ်ႉသိုၵ်းႁဝ်း တင်းသွင်ၽၢႆႇ တေမႃးလဵၼ်ႈၾဵတ်ႉပုၵ်ႉ လဵၼ်ႈယူႇထုပ်ႉဢႃႉၼႃႇ။ ၶႃႈဝႃႈလႆႈ မိူဝ်ႈလဵဝ်လႆႈ ၶဝ်ပႆႇလႆႈလဵၼ်ႈၾဵတ်ႉပုၵ်ႉ ယူႇထုပ်ႉ တင်းသွင်ၽၢႆႇၼႃႇ ၶဝ်တေပႆႇလႆႈလဵၼ်ႈ။ ပေႃးၶဝ်လဵၼ်ႈလႆႈ ၶဝ်တေၶူင်သၢင်ႈဢဝ်ဝႃႈ ၶဝ်တေမီးၵၢၼ် ၸိူင်ႉႁိုဝ်ဢႃႉ တူၺ်းလွၵ်ႇတူၺ်းလၢႆး ႁႂ်ႈမၼ်းၼင်ႇၵဵပ်းၶွၼ်ႇ ပေႃႈမႄႈၵူၼ်းမိူင်းၼႆႉၼႃႇ ၶဝ်ၵေႃႈတေၶူင်သၢင်ႈဢဝ်ၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ၶႃႈ ဢၼ်ၶူင်သၢင်ႈၼႆႉ မၢႆထိုင် တပ်ႉသိုၵ်းႁဝ်း တင်းသွင်ၽၢႆႇၶႃႈၵႂႃႇ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ ပၢႆႉပၢႆး။